မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇတူၺ်းလႄႈ ၸဝ်ႈတႃႇၼ ၽူႈမီးၸႂ်သတ်ႉထႃႇလီႁဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ် 3 ပီ 2020 ႁဝ်းၶႃႈ ၸုမ်းသင်ႇၶမိုဝ်းမႅတ်ႉတႃႇ လႆႈလူင်းၵမ်ႉၸွႆႈထႅမ် ၸိူဝ်းပူႇမွၼ်ႇၼႃးယႃႈ ဢၼ်တူၵ်းၵိၼ်းဢမ်ႇတဵမ်ထူၼ်ႈ ယွၼ်ႉၽေးတၢင်းပဵၼ်ၶူဝ်ႇဝိတ်ႉ 19 ၼႆလႄႈ ႁဝ်းၶႃႈပႆႇလႆႈၵဵပ်းသဵၼ်ႈမၢႆႁူဝ်ၵူၼ်းမႂ်ႇၶႃႈ။ ၵွပ်ႈၼၼ် ၸင်ႇလႆႈလူင်းၵမ်ႉထႅမ်ၶိုၼ်း မႄႈထဝ်ႈပေႃႈထဝ်ႈ ဢၼ်ၸိူဝ်းဢႃႇယုယႂ်ႇ ဢမ်ႇတဵမ်ထူၼ်ႈတႄႉတႄႉ တႃႇႁႃႈလင်ႁိူၼ်းၶႃႈ။ ဢဝ်ၽႃႈႁူမ်ႇဢွၵ်ႇဢၼ်ၼႃႇ ၽႃႈႁူမ်ႇ ၼၼ်ႉ ဢဝ်ၽႃႈႁူမ်ႇမႃး ၽႃႈႁူမ်ႇတၢင်းၼိူဝ် ၶဝ်ႈသၢၼ် ႁႅင်းဢႃႈ ၼင်ႈႁႅင်းဢႃႈၼႃႇ။ မႃး တၢင်ႇမႆႉၶိုၼ်ႈလႆႈ ၶူးလႆ ၶိုၼ်ႈလႆႈဢႃႈ ၶိုၼ်ႈဝႃႈ ၵေႃႈၸပ်းတိၼ် ဢဝ်မႃးလူႇမႄႈထဝ်ႈဢႃႈၼႃႇ ဢဝ်မႃးတွၼ်ႈမႄႈထဝ်ႈဢႃႈၼႃႇ ဢဝ်မႃးတွၼ်ႈမႄႈထဝ်ႈၶႃႈ ထူင်ၼႆႉ လႆႈသိူဝ်ႇမႄႈထဝ်ႈဢႃႈ ၼင်ႈၼွၵ်ႈၵၼ်လႃႈ ၼင်ႈၼွၵ်ႈလႆႈၶႃႈ မႃးၼွၵ်ႈမႄႈထဝ်ႈ ၼင်ႈၼွၵ်ႈလႆႈ မႃးမႄႈထဝ်ႈ မႃးၼွၵ်ႈလႆႈ မႃးၼွၵ်ႈလႆႈ မႃးၼွၵ်ႈလႆႈၶႃႈ မႃး မႃးၼင်ႈႁပ်ႉၼႆႉ မႃး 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 မႃးၼွၵ်ႈလႆႈ မၼ်းလပ်းသိင်ႇ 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 မၼ်းလႆႈ မၼ်းထဝ်ႈ လပ်းသိင်ႇဢႃႈ မၼ်းလပ်းသိင်ႇဢႃႈ မႄႈထဝ်ႈ မႃး မႃးလႄႈ မႃးလႄႈ ဢွၵ်ႇမႃးလႄႈ ၼွၵ်ႈၼွၵ်ႈလႄႈ ဢွၵ်ႇမႃး ၸပ်းၶုင်ႇလႄႈ လုၵ်ႉၽၵ်းမႃးလႄႈ ႁမ်ႉၼင်ႈ ႁမ်ႉၼင်ႈ ဢွၵ်ႇလႄႈ ၵမ်းႁဝ်းမိူဝ်းမႄႈထဝ်ႈ ႁမ်ႉယူႇႁိုင် ႁဝ်းမႃးတွၼ်ႈမႄႈထဝ်ႈ ၼင်ႈ ၼင်ႈ မႄႈထဝ်ႈ မႄႈထဝ်ႈၶႂ်ႈသိုဝ်ႉ ၼင်ႈ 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 ၼင်ႈႁႃႉ ၼၼ်ႉ ၼၼ်ႉ မိူဝ်ႈၼႆႉႁဝ်းမႃးဢေႇၼႃႇ မိူဝ်ႈၼႆႉႁဝ်း ၼႆႉ ၼႆႉ ၶဝ်ႈသၢၼ်ႁႃႉၼႆႉ ၶဝ်ႈသၢၼ် ၼႆႉတႄႉၵေႃႈ ဢီႈသင်ႁူႉ မူၼ်းတူႇလုမ်းႁဝ်းၼႃႇ ၵႆႇၵႆႇယဝ်ႉ ၵႆႇၵႆႇႁႃႉ ၼႆႉ ၶွင်ၵိၼ်ၶွင်ယွၵ်ႇ ၵူၼ်းထဝ်ႈလႆႈယွင်ႈတႄႉ ၼႆႉ ၽႃႈသိူဝ်ႇၼွၼ်း ၼႃႇ ၵူဝ်ၵတ်းၼႃႇၼႆႉၵေႃႈ ၵူဝ်မႄႈထဝ်ႈၵတ်း ၼႆႉ မီးၽွမ်ႉမႃး မိူဝ်ႈၼႆႉ မႄႈထဝ်ႈ မီးႁဝ်းသၢမ်ၵေႃႉၼႆႉ ပိူၼ်ႈတၼ်း ပိူၼ်ႈၵူဝ်ၸပ်းတၢင်းပဵၼ်ဝႃႈ ၼႆႉ ထႅင်ႈ ပိူဝ်ႈပုင်းမႃးဝၼ်းပႃးၸဝ်ႈ ၼႆႉ မီးထူဝ်ႇၼဝ်ႈ ထူဝ်ႇၼဝ်ႈ ၼႆႉ ၶဝ်ႈသွႆးယၢင်ႇၶိင်ႇဢႃႈ ၼမ်ၼမ်ဝႆႉထဝ်ႈၼႃႇ ၼႆႉ ၵူၺ်းၵူၺ်းလႃႈ ယႃႈယႃၵေႃႈမီး ယႃႈငၢၼ်းၵေႃႈမီး ၼႆႉ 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 ယႃႈငၢၼ်း ယႃႈငၢၼ်းၶီႈၼူ ၼူမ်း ပုင်းသႂ်ႇၼမ်ႉ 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 ဢဝ်လၢင်ႉလီလီၼႃႇ မႄႈထဝ်ႈၼႃႇ လၢင်ႉလႄႈၼႃႇ ၼႆႉ ပႃၵပ်းတီႈမႄႈထဝ်ႈၵဵဝ်ႇၼၼ်ႉ မီးသွင်သၢမ်ၵပ်း ဢဝ်ၼႂ်းထူင်ဢႃႈၼႃႇ။ ၼႆႉ မီးထႅင်ႈ မီးၶဝ်ႈ ဢူဝ်း မီးၸေးၼႃႇ မႄႈထဝ်ႈ။ သႃႇထု ယူႇလီၵိၼ်ဝၢၼ်။ ဝႆႈၶိုၼ်းၼႃႇ ဝႆႈၶိုၼ်းၼႃႇ ဝႆႈၶိုၼ်း ဝႆႈၶိုၼ်း။ ၼႆႉ တပႄးလီၶႃႈၼႃႇ။ တပႄး တပႄး ၵူႈၵျွင်း ၵႂႃႇၸိူင်ႉၼႆ သွင်သၢမ်ႁိူၼ်းၼႃႇ သီႇႁႃႈႁိူၼ်းၼႃႇ မိူဝ်ႈၼႆႉ မီးၼမ် မိူဝ်ႈၼႆႉ မိူဝ်ႈၼႆႉ ဢဝ်မႃးလိုမ်းၶိုၼ်းဢၼ်ၵဝ်ႇၼႃႇ ၵူၼ်းၵဝ်ႇၼႃႇ ဢၼ်မႄႈထဝ်ႈဢၼ်တုၵ်ႉၵိၼ်းၼၼ်ႉတႄႉတႄႉ ၵူၼ်းမႂ်ႇၼႆႉ ပႆႇလႆႈႁႃသဵၼ်ႈမၢႆမႄႈထဝ်ႈ တၢင်းပဵၼ်ပိူၼ်ႈၼႃႇ ၶၢမ်ႇႁတ်းလူင်းၵေႃႈ ဢူဝ်ႈ ၸပ်းပိူၼ်ႈၼႆႉ မီးၸေးၼႃႇ မႄႈထဝ်ႈၼႃႇ မီးၸူဝ်ႈ မၢၵ်ႇၶိူဝ် ၸူမ်ႈ ၼမ်ႉမၼ်း လူး မီးမူတ်းၼႆႉ မႃးမႃႉၵေႃႈမီး ၼႆႉ ၽၵ်းၼင်ၵေႃႈမီး လူး ၼႆႉ ၶဝ်ႈမီႇ ၼႆႉ ၶဝ်ႈ ၼႆႉ မီးၸေးၼႃႇ။ သႃႇထု ယူႇလီၵိၼ်ဝၢၼ်ၼႃႇ။ ၼႆႉၵေႃႈ သိူဝ်ႇၼွၼ်းၼႃႇ မၼ်းတိုၵ်ႉလူႇမႃးၼႃႇ မႄႈထဝ်ႈယၢင်ယွင်ႇ မႄႈထဝ်ႈၶမ်းယွင်ႇ ယူႇတၢင်းမူႇၸေႊၼႆႉ လူႇမႃးဝႃႈၼႃႇ တိုၵ်ႉလူႇမႃး မိူဝ်ႈဝႃး မိူဝ်ႈသိုၼ်းၼႃႇ ဢဝ်မႃးလူႇမႄႈထဝ်ႈဝႃႈ။ ၸဝ်ႈတႃႇၼႃႈႁၼ်ၵေႃႈ ၸူမ်းၸွမ်းၼႃႇ သႃႇထုၸွမ်းၼႃႇ။ မႃးသၢမ်ၵေႃႉဢႃႈ။ မႃးသၢမ်ၵေႃႉ။ မိူဝ်းၼႃႇ မႄႈထဝ်ႈၼႃႇ။ ယူႇလီၵိၼ်ဝၢၼ်။ ၵိၼ်ၼမ်ႉ။ ႁဝ်းလူဝ်ႇၵႂႃႇထႅင်ႈမၼ်းလႃႈ။ ႁဝ်းမႃးလႃႈၼႃႇ မိူဝ်ႈၼႆႉ။ ပႆၵႂႃႇ။ ၵႂႃႇပုၼ်ႉထႅင်ႈ။ မိူဝ်းၼႃႇ မႄႈထဝ်ႈၼေႃႈ။ ဢေႃႈ ဢေႃႈ ဢေႃႈ။ သႃႇထုၶႃႈ။ ၼႆႉ ဢဝ်မႄႈထဝ်ႈ။ ၸၵ်းၽိုၼ်းၼႃႇ။ ႁိုမ်ႇ ၸၵ်းၽိုၼ်းၼႃႇ ယူႇလီၼေႃႈ။ မႃး မႃးၼင်ႈၼႂ်းႁိူၼ်း။ ႁႃႉ ႁဝ်းၶူဝ်းတွၼ်ႈ ႁဝ်းၶူဝ်းမႃးတွၼ်ႈ။ ႁႃႉ ႁဝ်းၶူဝ်းမႃးလူႇ မႃး။ ဢေႃႈ ဢေႃႈ။ ၶႃမႄႈထဝ်ႈလီၼေႃႈ ပဵၼ်မႃးလဵၵ်ႉၵၼ်ၼႃႇ ပဵၼ်မႃးၸဵမ်လဵၵ်ႉႁႃႉ။ ႁႃႉ ၶႃပဵၼ်မႃးၸဵမ်လဵၵ်ႉႁႃႉ။ ဢေႃႈ။ ဢေႃႈ။ မႃးၵေႃႈ ၶူဝ်းလိူင်။ မႃးၶႃႈ။ ၶူဝ်းလိူင်မႃး။ ဢဝ်ၼင်ႈၼိူဝ်ႁိူၼ်းၼႃႇ။ ၶႅၼ်းၼေႃႈ ၼႃႇ ၶႅၼ်းၼႃႇ။ ၶိုၼ်ႈၵႂႃႇ ၶိုၼ်ႈၼင်ႈၼိူဝ်ႁိူၼ်း။ ၶႃမႄႈထဝ်ႈလီဢၼ်ၼႃႇ။ တွၼ်ႈၵူႈ ၶိုၼ်ႈသပႄႇသျႄႇလႄႈၼႃႇ။ ၼႆႉၶႆႇၵႆႇႁႃႉ ၼႆႉၶႆႇၵႆႇ။ ယူႇတႂ်ႈၵေႃႈတွၼ်ႈၼႃႇ ဢႃႇ တွၼ်ႈၼႃႇ။ တွၼ်ႈထဝ်ႈႁႃႉ။ ဢဝ်မႃးၶဝ်ႈသၢၼ်ၼႃႇ။ ဢဝ်မႃးၶဝ်ႈသၢၼ်။ ၼႃႇ ဢေႃႈ လူင်းၼႂ်းၶႅၼ်းမေႃၼႃႇ။ ပဵင်းဢိူဝ်ႈ။ ၼႆႉ ဢိူဝ်ႈ တေယွင်ႈမႃးၼႃႇ။ ဢေႃႈ ပုင်းဢႃႈ ပုင်းမၼ်းႁဝ်းမီးယူႇဢေႃႈ။ ပုင်းမီးယူႇ။ မီးယူႇ။ ပုင်းမီးလၢႆႁူၺ်ႇဢႃႈ။ ႁႃႉ။ ပုင်း မီးလၢႆ။ ဢဝ်မႃးထႅင်ႈႁူၺ်ႇၵေႃႈလႆႈ။ ဢေႃႈ မႃးထႅင်ႈႁူၺ်ႇၸဝ်ႈၼႆႉ။ ဢေႃႈ။ မႃး ပႆမႃးလွႆးလွႆး ပီႈပၢၼ်ႇဢွင်ႇႁဝ်း။ လွႆးလွႆးၼႃႇ။ လွႆးလွႆး လွႆး ပႆလီ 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 ၶီႈလိုတ်ႉၶီႈပိတ်ႉမႃးလႃႈ။ ၼႆႉ တပႄးလီၶႃႈၼႆႉ ၸၢႆးပၢၼ်ႇဢွင်ႇၶႃႈၼႆႉ။ ၶဝ်ႈ ၼႆႉၶဝ်ႈ။ ဢိူဝ်ႈ မေႃယိုၼ်ႈမေႃပၼ်ႁႅင်းၶဝ်ၼႆႉ။ ပုင်းလူင် ပုင်းလမ်။ ပုင်းလူင် ပုင်းလမ်။ ပုင်းၼႃႇ ပုင်းသႂ်ႇၼမ်ႉၽႅၵ်ႈ။ လၢင်ႉဢၼ်ၼၼ်ႉ မႄႈထဝ်ႈၼႃႇ လၢင်ႉလီလီၼႃႇ။ ႁႃႉ။ ဢဝ်လၢင်ႉလီလီ ပဵၼ်ပုင်းသႂ်ႇၼမ်ႉၼႃႇ။ ဢေႃႈ ဢေႃႈ။ ပုင်းသႂ်ႇၼမ်ႉ လၢင်ႉလီလီ။ ဢေႃႈ ဢေႃႈ။ ၼႃႇ မိူဝ်း။ ႁႃႉ။ မိူဝ်း ယူႇလီၵိၼ်ဝၢၼ်။ ဢေႃႈ ဢေႃႈ။ ဢေႃႈၶႃႈ သႃႇထုၶႃႈ။ ဢေႃႈ။ မၼ်းမႃးလႃႈလႃႈ။ ပဵၼ်ႁၢင်ႈ ပဵၼ်ႁၢင်ႈ။ ဢေႃႈ ၸူမ်းၵႂႃႇပေႃးဝႃႈ။ ဢေႃႈ ဢေႃႈ။ သႃႇထုပႃးၵေႃႈလႆႈဝႃႈ။ ဢေႃႈ ဢေႃႈ။ ၼႃႇ။ ဢေႃႈ ဢေႃႈ။ ၸူမ်းၵႂႃႇလႄႈ ဢမ်ႇလူဝ်ႇလၢတ်ႈႁႅင်း ႁဝ်းႁူႉဢႃႈ။ ဢေႃႈ။ ၵိၼ်တူၺ်း မီးယၢင်ႇၽွင်ႈဢႃႈ ၵိၼ်တူၺ်း။ ဢေႃႈ။ ၸေးၼႃႇ။ ဢေႃႈ။ ဢေႃႈ။ တၢင်းႁႂ်ႈၵိၼ်ၼေႃႈ ၶဝ်ႈမႃးလႆႈလိူၼ်။ ဢေႃႈ ဢေႃႈ။ သႃႇထုၼႃႈ။ ဢေႃႈ ယူႇလီၵိၼ်ဝၢၼ်။ ဢေႃႈ ဢေႃႈ။ လုၵ်ႈၸၢႆးၵေႃႈလႅဝ်လႃႈ။ သႃႇထု။ ၽၵ်းမီႇ။ ဢေႃႈ။ သႃႇထု။ မိူဝ်ႈၼႆႉၵိၼ်ၽၢင်ႉ မိူဝ်ႈၼႆႉ။ ႁႃႉ။ မိူဝ်ႈၼႆႉၵိၼ်ၽၢင်ႉဢႃႈ။ ၼမ်ႉၽိတ်ႉ။ ၼမ်ႉၽိတ်ႉ။ ဢေႃႈ။ သႃႇထု။ မၼ်းမီးၽၢင်ႉ။ ဢဝ်ၶၢႆႉဝႆႉၼႆၵေႃႈလႆႈၼႃႈ။ ဢေႃႈ ဢေႃႈ။ ဢေႃႈ ၶႃႈ မိူဝ်းမႄႈထဝ်ႈဢႃႈ။ ဢေႃႈ ဢေႃႈ။ သႃႇထု သႃႇထုၶႃႈ ယူႇလီၵိၼ်ဝၢၼ်ၶႃႈ။ ဢေႃႈ သႃႇထုၶႃႈ။ ဢေႃႈ ၼႆၶႃႈ ႁိူၼ်းမႂ်ႇမႄႈထဝ်ႈၼေႃႈ။ ၸွမ်းႁႂ်ႈၶမ်ႈၼႃႇၼႃႇ။ လႆႈၼႃႇ။ ၶမ်ႈမႃး ၶမ်ႈမႃး။ ပေႃႈထဝ်ႈ ယင်းဢႃႈ မႃးၼွင်ႉၵၼ်ၼႃႇ။ ၸွႆႈၼႃႇ ၵွၼ်ႇပေႃႈထဝ်ႈၼင်ႈၶႃႈ။ ဢၼ်ၼႆႉ ၽႃႈသိူဝ်ႇၼွၼ်းၼႃႇ ပေႃႈထဝ်ႈၼႃႇ။ ဢေႃႈ ဢေႃႈ။ ဢေႃႈၶႃႈ သႃႇထုၶႃႈ။ သႃႇထုၶႃႈ။ ဝႆႈၶိုၼ်းၼႃႇ ဝႆႈ ဝႆႈ။ သႃႇထုၶႃႈ။ သႃႇထု။ ၶႄႈထႅင်ႈမႃးထႅင်ႈ ထႅင်ႈၼႆႉ။ မီးထႅင်ႈ။ ၶႄႈလႃႈ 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 ပဵၼ်ၼင်ႇမၼ်း ပဵၼ်ၼင်ႇ။ ဢူဝ်ႈ ၼႆႉ လႆႈၶႄႈၼႃႇၼႆႉ။ ၼၼ်ႉၼႆႉ ၶႆႇၵႆႇဝႃႈထဝ်ႈ။ ၶဝ်ႈသၢၼ်။ ၼၵ်းဝႆႉၼေႃႈ။ ၵိၼ်ၽၢင်မိူၼ်ၼႆ။ ၵိၼ်ဢဝ်လႃႇ ၵိၼ်ၽၢင်ဢေႈ။ ၼိူဝ်ႉၵႆႇ။ ၼိူဝ်ႉၵႆႇ ဢဝ်ၼိူဝ်ႉၵႆႇႁႅင်ႈမႃးၼၼ်ႉၵႃႈ။ ဢဝ်သိူဝ်ႈၶူဝ်းမႃးမၼ်းပႃး တူဝ်ၼႆႉ။ သိူဝ်ႈၶူဝ်းဢႃႈ။ ယူႇၼႂ်းႁိူၼ်းၼႆႉလီၼေႃႈ။ ၶႅင်ႁႅင်းလီၼႃႇ ဝႃႈၼႆ။ လႆႈၼုမ်ႇၼႆႉ ၵႃႈၼိူဝ်ၵေႃႈ ပီၼႆႉ 80 ပၢႆဢႃႈ။ 80 ပၢႆဢႃႈၼေႃႈ။ ၼႆႉဢဝ်သိူဝ်ႈၼွၼ်းၼႃႇ။ ဢေႃႈ မႄႈဢွၵ်ႇၶမ်းယုင်ႇ ၼင်ႇမူႇၸေႊ လူႇမႃးၼႆႉ။ ဢေႃႈ ၶိုၵ်ႉၼႃႇ သိူဝ်ႈၼွၼ်းၶိုၵ်ႉၼႃႇ။ ၼႆႉ ၸဝ်ႈၶုၼ်ၼေႇၼႃႇ ၸဝ်ႈၶုၼ်ၼေႇ။ ၼႆႉ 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 ၼႆႉ။ ၼႆႉ ၼႆႉၼၵ်းဢႃႈ ပႃႈထဝ်ႈၼႃႇ ၶႃႈလီၼႃႇ ပႃႈထဝ်ႈၼႃႇ။ ၼၵ်းဢိတ်းၼမ် ၼႆႉ သိူဝ်ႈၶူဝ်း။ ဢဝ်သဵင်ၼေႃႈ။ ဢွၵ်ႇတူၺ်း ဢဝ်သဵင်ဢႃႈ ၼႆႉ ၵူၼ်ယူႇ။ ၼႆႉ ယၢင်ႇဝႃႈ ပေႃးထူပ်းတူၺ်းတူၺ်း ထူပ်းဢဝ်ၵူၺ်းၼႃႇ။ ထူပ်းတူၺ်းလူး ထူပ်းတူၺ်းလူး ၵူၼ်။ ၼႆႉ သိူဝ်ႈ ဢဝ်သႂ်ႇတူၺ်း သိူဝ်ႈၼႆႉ။ မႅၼ်ႈသိူဝ်ႈၵူၼ်းထဝ်ႈၼႃႇ။ သႂ်ႇတူၺ်း သႂ်ႇတူၺ်းၶႃႈ။ သိူဝ်ႈယၢင်ႇလီယဝ်ႉၼႆႉ။ ၼႆႉတူၺ်းလူး။ မႅၼ်ႈၵူၼ်းထဝ်ႈၼႃႇၼႃႇ။ ၶႅမ်ႉမၼ်းၼႆႉ ထဝ်ႈ ၶိင်ႇၵႃႈလႆႈမႅၼ်ႈ ၶိင်ႇၵႃႈလႆႈမႅၼ်ႈယဝ်ႉဝႃႈထဝ်ႈ။ ဢၼ်ၼႆႉၵေႃႈမႅၼ်ႈၼႃႇ သတၢႆႇ။ ဢူဝ်ႈ ၵေႃႈလႆႈၵွႆး။ ၸင်ႇဝႃႈၼႆ ဝႃႈထဝ်ႈ ဢလူဝ်ႇၼိူဝ်ႉၶႅမ်ႉၼႃႇ ဝႃႈထဝ်ႈၼႃႇ။ ထႃႈလီမၼ်းၼႆႉ ဝႃႈထဝ်ႈၼႃႇ။ မၼ်းလူႇမႃးမိူင်းထႆးဝႃႈၼႆ ၵွႆးၶႃႈ ဢမ်ႇတွင်းၸိုဝ်ႈၸဝ်ႈတၼ်းၼၢင်းဝႃႈ။ ထူင်ၵေႃႈလူႇၼႃႇ ထူင်ၼႆႉ ပႆသႂ်ႇၶိုၼ်းမႃးလႄႈၼႃႇ။ ၶိုၼ်းၼႃႇ ဝႃႈထဝ်ႈၼႃႇ။ ဢူဝ်ႈ သိူဝ်ႈၼႆႉ ၶႅမ်ႉၼႃႇ ဝႃႈထဝ်ႈ။ ၸိူဝ်းၵူၼ်းၸၢႆး မိူဝ်းဝႃႈထဝ်ႈၼႃႇ။ ယူႇလီၵိၼ်ဝၢၼ်ၶႃႈ။ မိူဝ်းဝႃႈထဝ်ႈ သႃႇထုၶႃႈ။ သႃႇထု သႃႇထုၶႃႈ။ မႃး။ ၶႂ်ႈယွၼ်းပွင်ႇၶၢဝ်ႇဝႃႈ မူႇၸုမ်းသင်ႇၶႃႇ မိုဝ်းမႅတ်ႉတႃႇ မီးမူႇၸုမ်းလဵဝ်ၵူၺ်းၶႃႈ။ ဢမ်ႇဝႃႈၼႂ်းၸိုင်ႈတႆး ႁိုဝ်ၼွၵ်ႈမိူင်း ဢမ်ႇမီးၵိင်ႇၽႄတီႈလႂ်ၶႃႈ။ သင်ဝႃႈမီးၵူၼ်းဢဝ်ၶႅပ်းႁၢင်ႈ ဢမ်ႇၼၼ် ဢဝ်ဝီႇတီႇဢူဝ်ႇႁဝ်းၶႃႈ ၵႂႃႇတၢင်ႇၼႂ်းၾဵတ်ႉတၢင်ႇဢၼ် လႄႈ ၼႂ်းၶွင်ႇယူႇထုပ်ႉသေ ယွၼ်းလူၶၢမ်ႇ ပေႃးၼႆၸိုင် ပွင်ႇလႅင်းထိုင်ဝႃႈ ဢမ်ႇၵဵဝ်ႇသင်တင်းၸုမ်းႁဝ်းၶႃႈ မိုဝ်းမႅတ်ႉတႃႇၶႃႈ။ ထႅင်ႈလွင်ႈၼိုင်ႈ မူႇၸုမ်းႁဝ်းၶႃႈ ဢမ်ႇလူင်းလူၶၢမ်ႇ ၸွမ်းဝၢၼ်ႈၸွမ်းဝဵင်း၊ ၾဵတ်ႉပုၵ်ႉၵေႃႈ မီးၾဵတ်ႉလဵဝ်ၵူၺ်းၶႃႈ။ ၵူဝ်သူၸဝ်ႈ ပဵၼ်ၶိူင်ႈမိုဝ်းၵူၼ်းၸူးငၢႆႈ ဢဝ်ၶႅပ်းႁၢင်ႈ ဢမ်ႇၼၼ် ဢဝ်ဝီႇတီႇဢူဝ်ႇႁဝ်းၶႃႈ ၵႂႃႇႁႃလႅၼ်ၵဝ်းၸိူဝ်းပီႈၼွင်ႉ ၸဝ်ႈတႃႇၼ ၽူႈမီးၸႂ်သတ်ႉထႃႇလီႁဝ်းၶဝ်ၼႆလႄႈ ၸင်ႇပွင်ႇလႅင်းမႃးၸိူင်ႉၼင်ႇၼႆၶႃႈ။ သင်ဝႃႈသူၸဝ်ႈ ၶႂ်ႈၵပ်းသိုပ်ႇၸွႆႈၵမ်ႉထႅမ် ၵူၼ်းၵိၼ်းဢမ်ႇတဵမ်ထူၼ်ႈ ပေႃးၼႆၸိုင် တူင်ႉတၵ်ႉမႃးၼႂ်းၶေႃႈၵႂၢမ်း မႅတ်ႉသဵၼ်ႇၵျႃႇ ၾဵတ်ႉမိုဝ်းမႅတ်ႉတႃႇ လႆႈယူႇၵူႈၶၢဝ်းၶႃႈ။ ဢမ်ႇၼၼ် ၵပ်းသိုပ်ႇမႃးလႆႈတီႈ မၢႆၾူၼ်း 0940428378 0 မီးသွင်သဵၼ်ႈတၢင်းၼႆႉၵူၺ်းၶႃႈ တီႈတေၵပ်းသိုပ်ႇတူင်ႉတၵ်ႉႁဝ်းၶႃႈ ၸုမ်းသင်ႇၶႃႇမိုဝ်းမႅတ်ႉတႃႇ လႆႈပွင်ႇၶၢဝ်ႇမႃးၸိူင်ႉၼင်ႇၼႆၶႃႈ။ ၼင်ႇႁိုဝ်ႁဝ်းၶႃႈ ၸုမ်းသင်ႇၶႃႇမိုဝ်းမႅတ်ႉတႃႇ တေမီးႁႅင်းၸႂ် တႃႇလူင်းၸွႆႈၵမ်ႉထႅမ် ၵူၼ်းၵိၼ်းဢမ်ႇတဵမ်ထူၼ်ႈ ၸွႆႈလၢႆႉၾဵတ်ႉလႄႈ သျႄးပၼ်ၶလိပ်ႉဝီႇတီႇဢူဝ်ႇ ၸုမ်းမိုဝ်းမႅတ်ႉတႃႇ ၼမ်ၼမ်ၶႃႈ။ ယွၼ်ႉဝႃႈ လၢႆဢိူင်ႇလၢႆဝၢၼ်ႈ ၵူၼ်းၵိၼ်းဢမ်ႇတဵမ်ထူၼ်ႈ တိုၵ်ႉၵိုတ်းမီးဝႆႉထႅင်ႈတင်းၼမ်ၶႃႈ။ ဢဝ်ၶူဝ်းမႃးတွၼ်ႈမႄႈထဝ်ႈ မႃး မႃးၼႆႉ မႃး မႃး ၼင်ႈၼႆႉ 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 မႃး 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 ၼင်ႈၼႆႉ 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 ၼင်ႈၼႆႉ။ ၼႆႉ တွၼ်ႈမႄႈထဝ်ႈဢႃႈ။ သႃႇထုပႃးယဝ်ႉၼေႃႈ ဝႆႈပႃး ဢူဝ်ႇၶေႇ။ ၶႃႈဢမ်ႇလီ ၶႃႈဢမ်ႇပေႃးလီ ၵိၼ်ၽၢင်ဢႃႈ မိူဝ်ႈၼႆႉ။ ၶဝ်မႃးပၼ်ၵၼ်တေႃႇလႃႈ။ ၼိူဝ်ႉၵႆႇႁႅင်ႈၼႆႉ။ ၼိူဝ်ႉၵႆႇႁႅင်ႈၼႆႉဢေႈ။ ၶႃႈဢမ်ႇၵိၼ်ၼမ် ယၢင်ႇတႃႇၼႆႉၼႆႉ ၽၵ်းလႄႈ ၸႃႉၼႃႇၼေႃႈ ႁိုဝ်ၼွၼ်းလိုဝ်ႈႁိုဝ်မႃးၵႆႈ။ ၼွၼ်းလိုဝ်ႈႁိူဝ်ႉၼႄႇ။ ႁိူဝ်ႉၼႃႇၵႃႈ။ ႁိူဝ်ႉ ပေႃးလႅတ်ႇမႃးႁဵတ်းၼႆၶႃႈ ႁိူဝ်ႉၼႃႇ။ ပိူၼ်ႈၵႂႃႇၼႃးမူတ်းၼႃႇ။ ဢၢႆႈၼႆႉ မၼ်းၵႂႃႇမိူဝ်ႈၼႆႉႁႃႉ မိူဝ်ႈဝႃးမၼ်းၵေႃႈလွႆမႃးယဝ်ႉ။ တွင်ႈၵႂႃႇလႄႈ ႁၢင်ႈၵၼ်တေႃႇလႄႈ။ ၸဝ်ႈမႄႈ ဢဝ်ၶဝ်ႈသၢၼ်မႃး ပေႉလၢႆထူင်ဢႃႈ ၸဝ်ႈ။ ဢဝ်မႃး ပေႉမႃး။ ဢၢႆႈပေႉၵေႃႈ ဢဝ်မႃးၸွႆႈ။ ၶိုၼ်ႈမႃးလီလီ ပႃႈၼေႃႈ ၶိုၼ်ႈမႃးလီလီ ၵေႃႈလိူဝ်ၶႃၸဝ်ႈႁဝ်းဢမ်ႇပေႃးလီၼႃႇ။ ၸဝ်ႈ ၸဝ်ႈ တီႈလီ ဢဝ်တူၵ်း ဢဝ်ၶဝ်ႈမႃးတူၵ်းႁႂ်ႈၼႃႇ။ ၵေႃႈ ၶဝ်ႈမႃး။ ၶဝ်ႈသၢၼ်။ ၶဝ်ႈသၢၼ်ႁႃႉ။ ဝႆႈဝႃႈၼႃႇ ပေႃးၼေႃႈ ပေႃးပၼ်ၼေႃႈ။ ၼင်ႈဝႆႈဝႃႈ ဝႆႈလီလီ ဝႆႈယူဝ်းယူဝ်း ဝႆႈယူဝ်းယူဝ်းဝႃႈ။ ဝႆႈယူဝ်းယူဝ်းဝႃႈ။ လႆႈယဝ်ႉ လႆႈယဝ်ႉ။ ၶႃႈ။ ၼႆႉ ၸွၵ်းလဵၵ်ႉၶႃႈၼႆႉ။ ၶႆႇၵႆႇၶႃႈၼႆႉ။ တူဝ်မႄႈ ၸဝ်ႈၶႃႈၵေႃႈ လႆႈယိပ်းၶႆႇၵႆႇ။ ၼၼ်ႉၼႃႇ ႁၢင်ႈမီးယၢင်ႈငၢၼ်း မႄႈထဝ်ႈထၢမ်ႁႃမိူဝ်ႈဝႃးၼၼ်ႉ။ ဢေႃႈ ဢေႃႈ။ ၼႆႉ ၶီႇလူးလူး ၶီႇလူးလူး ၵမ်း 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 ၵမ်း။ ၼႆႉ မိူဝ်ႈၼႆႉ ဢဝ်ယၢင်ႈငၢၼ်းမႃးပၼ်မႄႈထဝ်ႈပႃႈၼႃႇ။ ၵမ်းၼႃႇ မီးတၢင်းတႂ်ႈ မႄႈထဝ်ႈဝႃႈ သႃႇထု မႄႈထဝ်ႈၵမ်းၵႂႃႇသိမ်းၶိုၼ်းၼႃႇ မႄႈထဝ်ႈၼေႃႈ။ ဢေႃႈ ပဵၼ်တၢင်း ပဵၼ်တၢင်း ယၢင်ႈငၢၼ်းမႄႈထဝ်ႈ ၼႃႇ ယၢင်ႈငၢၼ်းမီးသွင်ထူင် ၼႃႇ ယၢင်ႈငၢၼ်းၶီႈၼူ ဢေႃႈ ဢေႃႈ မႄႈထဝ်ႈမၵ်ႉၵျၢင်ႉမႄႈၼႆႉ။ ပေႃးမႆႈမႃးၼႆ ၵိၼ်ၵတ်းႁူဝ်ၸႂ်လီဢႃႈ။ ၼႆၼၼ်ႉၼႄႇ။ ဢေႃႈ သႃႇထု။ ဢဝ်ဝႃႈ ၵိုတ်း 3 မဵတ်ႉၼႆႉၼႃႇ မႃးလႄႇမႄႈထဝ်ႈ မိူဝ်ႈဝႃးမိူဝ်ႈသိုၼ်း။ ၵိၼ်မိူဝ်ႈဝႃးဢေႃႈ။ သဵင်ႈၼႃႇ ၼၼ်ႉသိုဝ်ႉမႃးပၼ်ႁႅဝ်းၼႃႇ။ မႆႈၼႃႇ ၼႃႇ။ ၼႆႉၼႆႉ ယႃႈပေႃးယူႇလီ ယႃႈထိပ်ႉၾီႇၼႃႇ မႄႈထဝ်ႈၼႃႇ။ ၼႆႉၼႃႇ ယႃႈထိပ်ႉၾီႇ ပေႃးယူႇလီၼႆ ၵိၼ် ပေႃးၵိၼ်ၶဝ်ႈယဝ်ႉၵေႃႈ ၵိၼ်ႁႂ်ႈမဵတ်ႉ ပေႃးယူႇလီဢေႃႈ။ ၵူၺ်းယူႇလီတႄႉ ဢမ်ႇလီၵိၼ်။ ဢေႃႈ မၼ်းၶႂ်ႈၼွၼ်း။ ဢေႃႈ။ ယႃႇၵိၼ် ပေႃးယူႇလီၼႃႇ။ ၶႃႈ ပႃးၵပ်း မီးၸေးၼၼ်ႉလႄႈ မႄႈထဝ်ႈၼႃႇ။ ဢေႃႈ သႃႇထုၶႃႈ မိူဝ်းၼႃႇ မႄႈထဝ်ႈၼႃႇ။ ယူႇလီၵိၼ်ဝၢၼ်ၶႃႈ။ ဢေႃႈ သႃႇထု သႃႇထု။ မၼ်းလႃႈ။ သႃႇထု မႄႈထဝ်ႈဢႃႈ။ သႃႇထု သႃႇထု။ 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 ဝၢၼ်ႈႁူၺ်ႈမၢၵ်ႇၽိူင်းၼႆၵေႃႈၼႃႇ။ ဢူဝ်ႇၶေႇ ပီႈဝၵ်ႉတူဝႃႈ မိူဝ်ႈၼႆႉတႄႉ လႆႈဢဝ်ၵႃးပိူၼ်ႈမႃးသူင်ႇဢဝ် မႄႈထဝ်ႈဢိူၺ်း။ ၸၢင်ႈတၢင်ႇသပဵင်းမႃးႁႃမႄႈထဝ်ႈဢႃႈ။ ၼႆႉၼႃႇ ႁူႉၸၵ်းၼႆႉ ၽႂ်ၼႆႉ ၸၢႆးပၢၼ်းဢွင်ႇဢႃႈၼႆႉ ၸေႇတၼႃႇလီဝႆႉၶဝ်ၼႆႉ။ ၼင်ႈဢႃႈ ႁမ်ႉယူႇႁိုင် ၼင်ႈလိူဝ် ၶိုၼ်ႈမိူဝ်း ၽိူဝ်ႇလိူဝ်ၶႃမၼ်းၸဝ်ႈယူႇလီ ၶႂ်ႈမႃးၸွႆႈႁဝ်းၼႆႉ ဢၼ်ၼၼ်ႉမၼ်းတေႃႇတေႃႇ ၸေႇတၼႃႇၼႆႉ ၸဝ်ႈၸၢႆးပၢၼ်းၼႆႉ။ ဢိူဝ်ႈ လဵဝ်လူး ၶႃၵေႃႈဢမ်ႇလီၼႃႇ မႄႈထဝ်ႈၼႃႇ။ ပေႉလႆႈၼႃႇ ၵႂႃႇၼင်ႈပုၼ်ႉၼႃႇ ၵႂႃႇၼင်ႈႁပ်ႉပၼ်ပုၼ်ႉၼႃႇ မႄႈထဝ်ႈ။ ႁႃႉ။ ၵႂႃႇၼင်ႈၼိူဝ် ၼင်ႈၼိူဝ် ယႂ်ႇဢၼ်ၼႃႇႁဝ်း ႁဝ်းပဵၼ်ႁၢင်ႈ။ ဢၼ်ၼႃႇ။ ဢိူဝ်ႈ မၼ်းလူဝ်ႇဢၼ်ၼႃႇ ၶိုၼ်ႈၵႂႃႇ မၼ်းႁၢင်ႈလီ။ ၶိုၼ်ႈၼင်ႈမႃးၼႆႉ ၶိုၼ်ႈၵႂႃႇ။ ၶိုၼ်ႈ ၼင်ႈလူင်း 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 မႃးၼင်ႈလူင်း ၶိုၼ်ႈၵႂႃႇလႄႈ မၼ်းႁၢင်ႈလီ မႄႈထဝ်ႈယုမ်ႇႁဝ်းၼႆႉၼႆႉ မႄႈထဝ်ႈပဵၼ်ၵူၼ်းႁပ်ႉၼႆႉလႄႈ ယုမ်ႇႁဝ်း ဢဝ် ၼင်ႈလူင်း ဢဝ်ၼေႃႈ။ ဢိူဝ်ႈ ၼႃႈ ၼႃႈပၼ်ဢွၵ်ႇပၼ်ၼႃႈ။ ၺႃးတီႈမိူင်းၵဝ်ၼႆႉ။ ဢိူဝ်ႈ ဢိူဝ်ႈ ၼႃႈ ဢူဝ်ႇၶေႇ ၼၼ်ႉ ပုင်ၼမ်ႉ ပုင်ၼမ်ႉ။ ပႃးၼေႃႈ ပႃးၶဝ်ႈမႃးၼႃႈ ၶဝ်ႈ။ ဢေႃႈ ၼႆႉႁၼ်ၼႃႇ။ ဢေႃႈ ၶႃႈ။ ဝႆႉႁိုဝ် ပီႈပႃးၼေႃႈ ပေႉႁိုဝ်။ ၸဝ်ႈႁဝ်း ႁႂ်ႈၶိုၼ်ႈသၢင်ႈၶိုၼ်ႈတၢၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၸဝ်ႈၵူႈပႃးၶႃႈ။ ယွၼ်းသူးပႃး ၸဝ်ႈတႃႇၼ ဢၼ်ပႃးလူႇၼႆႉ ၸဝ်ႈတႃႇၼ ဢီႈသင်ၵေႃႈလႃႈ ဢိူဝ်ႈ ႁႂ်ႈလႆႈၵိၼ်လိူင်ႇ ႁႂ်ႈလႆႈလူႇလိူင်ႇ ၵႂႃႇတၢင်းလႂ်ၵေႃႈ ႁႂ်ႈပိူၼ်ႈမီးမဵတ်ႉတႃႇ ႁၵ်ႉႁူမ်ၸူမ်းပႅင်း ၸဝ်ႈတႃႇၼၶဝ်တင်းသဵင်ႈ ဢိူဝ်ႈ တင်းမူတ်းတင်းသဵင်ႈဢႃႈၼေႃႈ။ ဢေႃႈ ၵမ်းပႆႇသဵင်ႈ ၵုၼ်ႇတိုဝ်ႉမီးထႅင်ႈ ၶူဝ်းတိုဝ်ႉမီးထႅင်ႈ။ ဢေႃႈ တေမီးၼၼ်ႉၼႃႇ။ ဢေႃႈ ဢႃႈ လႄႈ ႁိူဝ်းမႄႈထဝ်ႈ ၵတ်းလီၼၢဝ်ၼႃႇ တေၵႂႃႇလႆႈဢႃႈ တေ ဢၢင်ႈၵႂႃႇလႂ် ၶႃႈၵႂႃႇလွမ်တူၺ်းၼၼ်ႉ ၶႃႈလႆႈၼဵင်ႈၵႆႇၵေႃႈ မၼ်းၼၼ်ႉၼႃႇ ၶႃႈ တင်းၶွၼ်ႈတဝ်ႈၶွၼ်ႈတုၵ်ႉႁေ ၶႃႈမႆႈၼၢဝ် ၶႃႈမႃးၼင်ႈၼႆႉ ၶႃႈၵိၼ်ၼမ်ႉမႆႈဢၼ်ၼႆႉ။ ၼဵင်ႈၶႆႇၵွမ်ႇ ၼမ်ႉမႆႈဢၼ်ၼႆႉ ဢိူဝ်ႈ ၶႅၼ်းဝႆႉ ၶႅၼ်းဝႆႉ ၵၢၼ်ပႆႇယဝ်ႉ ပႆႇယဝ်ႉ ဢေႃႈ ၵၢၼ်ပႆႇယဝ်ႉ။ ဢိူဝ်ႈ ၸူမ်းၼၢဝ်ၶႃႈ ၶႃႈ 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 လႆႈလႄႈဝႃႈ သႃႇထုၶႃႈ သႃႇထု။ ၼႆႉၵေႃႈ တေႃႇတေႃႇၼႃႇ ဢိူဝ်ႈ ဝႆႈပီႈပႃႈၼွင်ႉ ဝႆႈယူဝ်းယူဝ်းဢႃႈ ဝႆႈယူဝ်းယူဝ်းဢႃႈ။ ၵုသူဝ်ႇ ဢၵျူဝ်းဢမျႃး ၼႆႉ ၵၢင်ႉၶႆႈမႃး ႁဵတ်းၵၢၼ်တၢင်းယွၼ်ႉၶိုၼ်ႈ လႆႈၵိၼ်လိူင်ႇ လႆႈ ဝႆႈ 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 ပႃႈၼွင်ႉ ပႃႈၼွင်ႉ ၼင်ႈဝႆႈ ဝႆႈ လႆႈၵိၼ် မႄႈထဝ်ႈယွၼ်းသူးပၼ် ၵႂႃႇတၢင်းထႆးတၢင်းၵႂႃႇ ပိူၼ်ႈႁၵ်ႉႁူမ်ၸူမ်းပႅင်း ၵူႈၵေႃႉၵူႈၵူၼ်း။ ဢိူဝ်ႈ သႃႇထု ၼႆႉ ဢဝ် ၵီႈတူၺ်းၵေႃႈ မီးသင်ၽွင်ႈၶႃႈဝႆႉ။ ႁႃး။ မီးသင်ၽွင်ႈ မႄႈထဝ်ႈဝႃႈ ဝၼ်းၼၼ်ႉ မီးသင်ၽွင်ႈ လၢတ်ႈၵၼ်ၼႄၵၼ်ၼေႃႈ။ ၵီႈတူၺ်းၼႆႉ ၵီႈတူၺ်းၼႆႉၵေႃႈ ပွၵ်ႈလၢႆ လၢႆပွၵ်ႈၼႆႉ ပိူၼ်ႈမႃးလူႇမႄႈထဝ်ႈၵမ်းၼႆႉ သၢမ်ဢဝ်ၼႆႉ သၢမ်ပွၵ်ႈ ပွၵ်ႈၵေႃႈၼႅဝ်ၼေႃႈ။ ဢေႃႈ ၼႆႉ မီးၼူမ်း ဢေႃႈ ဢီႈသင် ၼႆႉ ပူၼဝ်ႈ ၶဝ်ႈသွႆး ဢေႃႈ ၸူမ်းၼၢဝ်ၶႃႈ။ သႃႇထုၶႃႈ သႃႇထု။ သပျႃႇ ၼႆႉ ဢသင်လႃႇ သပျႃႇ။ ဢိူဝ်ႈ သပျႃႇ တႃ ၵေႃႈမၼ်းမူဝ်းတႄႉဢေႃႈ။ ဢိူဝ်ႈ ၼမ်ႉမၼ်း ၸူမ်းၼၢဝ်ၶႃႈ သႃႇထု သႃႇထု။ ဢိူဝ်ႈ ဢီႈၸၢင်ႈဢိူဝ်ႈ ၶႃႈ ၶွင်လႄႈ ၶႃႈၺႃးမိူဝ်းႁႃ တဵၼ်း သိုဝ်ႉတဵၼ်းၼၼ်ႉၼႆဢႃႈ။ ဢိူဝ်ႈ လႆႈဢႃႈ လူဝ်ႇဝႆႉတႂ်ႈဝႆႉလူႇ ၶႃႈဝႃႈၼႆၼႆႉ။ ဢိူဝ်ႈ တမ်ႈပႆႇမူတ်းၼေႃႈ ပၢၼ်ၼၼ်ႉ လႆႈမႃးထႅင်ႈၵႃႈလႃႈပေႉ။ ဢေႃႈ ၵိုတ်းထႅင်ႈ ၶိုင်ႈ လႄႈၼႆႉၵႂႃႇႁႃႉ။ ဢေႃႈ သဵင်ႈဢၼ်ၼေႃႈ။ ဢေႃႈ ၼႆႉၵေႃႈ လွင်းသွမ်းဢႃႈ။ ဢေႃႈ ၶႃႈႁဵတ်းယၢင်ႇၼႆႉၵႂႃႇ။ ၼႆႉ ယႃႈၶီႈၼူ ယႃႈငၢၼ်းၶီႈၼူ ၶိုၵ်ႉၼႃႇ မႄႈထဝ်ႈၼႆႉ။ ဢေႃႈ ၶိင်ႇၼႆႉ ပေႃးၵိၼ်ၼႆႉ ၵတ်းငႅၼ်းငႅၼ်းၼႃႇ။ ၵိၼ်ၶႃႈ။ ဢိူဝ်ႈ ပေႃးယႃႈငၢၼ်းၶီႈၼူၼႆႉ ပိူၼ်ႈဝႃႈ ၶႃႈၵေႃႈ ဢမ်ႇႁူႉၵႅမ်ႈၵေႃႈ။ ဢိူဝ်ႈ ၸႂ်ႈ ဢိူဝ်ႈ ၸိူင်ႉၼႆ။ ဢႃႇလူး။ ဢိူဝ်ႈ ဢၼ်ၼႆႉၼေႃႈ။ ၶဝ်ႈမီႇ ၶဝ်ႈမီႇ ထူင်ယႂ်ႇထူင်လူင်ၼႃႇ မႄႈထဝ်ႈၼႃႇ။ ၼႆႉ ၼႆႉ ဢမ်ႇပႆႇသဵင်ႈဢဝ်ၼႆႉၵေႃႈ ၼႆႉမႃးထႅင်ႈဢဝ်ၼႆႉ။ ၼႆႉ ယႃထိပ်ႉၾီႇ ပေႃးဢမ်ႇယူႇလီ ပေႃးဢမ်ႇယူႇလီၼႆ ၵိၼ်မဵတ်ႉလႆႈၼႃႇ။ ဢေႃႈ ပေႃးပဵၼ်ဝတ်း ပဵၼ်ၶႆႈ ပဵၼ်ၼၢဝ်ၼႆႉ။ ပေႃးၵိၼ်ၼႆ ၵိၼ်ၶိင်ႇလႂ်ၵေႃႈလႆႈၶႃႈၼႆႉ။ ဢိူဝ်ႈ ပေႃးၵိၼ်ၶဝ်ႈယဝ်ႉၵေႃႈၵိၼ်။ ဢေႃႈ ဢေႃႈ ဢေႃႈ။ ယႃထိပ်ႉၾီႇ ယႃၼၢဝ်ဢႃႈၼႃႇ။ ဢေႃႈ ၸူမ်း မိူၼ်ပရႃႇသီႇတမေႃး။ ဢိူဝ်ႈ တေမၼ်းတေႁႅင်းဢိတ်း။ ဢိူဝ်ႈ ယိၼ်းၸၢင်ႈ ဢိူဝ်ႈ ၸွမ်းၼႆႉၶႃႈ။ သႃႇထု ၶၢႆမိူဝ်း မႄႈထဝ်ႈႁၼ်ၸေးၵေႃႈ။ ၶႃႈၵေႃႈ တုၵ်ႉၶတုၵ်ႉၼႅတ်ႈၼႃႇ ၸၢင်ႈဢိူၺ်း။ ဢိူဝ်ႈ ပဵၼ်ႁၢင်ႈ မႃးလူႇပၼ်ၼႃႇ။ ဢိူဝ်ႈ ယူႇလီၵိၼ်ဝၢၼ် ယွၼ်းသူးပၼ်ၸဝ်ႈတႃႇၼ ဢၼ်ပိူၼ်ႈလူႇမႃးၼႆႉၼႃႇ။ ဢေႃႈၶႃႈ သူးပၼ်ၵူႈၵေႃႉၶႃႈလူး။ သႃႇထု ဢိူဝ်ႈ ၶႃႈ သႃႇထု လႆႈၵိၼ်လႆႈလူႇထႅင်ႈၶႃႈ။ ယူႇလီၵိၼ်ဝၢၼ်ထႅင်ႈၵမ်းၶႃႈ ႁႂ်ႈတႃပၢင်ႇတႃလႅင်း ႁႂ်ႈၵႂႃႇငၢႆႈပႆႇလူမ်ႁေၵမ်းၶႃႈ သႃႇ ထု သႃႇထု ၶႃႈ ဢိူဝ်ႈ သႃႇထု။ မိူဝ်းၼႃႇ။ ဢေႃႈ ဢေႃႈ လွႆးလွႆး ၶႃႈ လွႆးလွႆး။ ၼႆႉၶဝ်ႈသွင်ထူင်။ ဢေႃႈ ဢေႃႈ။ မိူဝ်းပႆထဝ်ႈ။ ဢေႃႈ မိူဝ်းလွႆးလွႆးၶႃႈ။ ၶႃႈ ၶႃႈ ယၢမ်းမိူဝ်းပုၼ်ႉၵေႃႈ ၼႆႉၶႃႈဝႃႈ ၶဝ်ၵေႃႈမႃးယၢပ်ႇၸႂ်လႃႇ ပိူၼ်ႈဢမ်ႇမီးႁိူၼ်း ပိူၼ်ႈဢႃႈ ၶူၺ်ႈၽၵ်းမီႇ မီးၵူၼ်းသူင်ႇၶႃႈဝႃႈၼႆဢေႃႈ။ ယၢမ်းမိူဝ်းၵေႃႈလႆႈဢႃႈ။ ၶႃႈၺႃးမိူဝ်းတၢင်းလၢၼ်ၶႃႈ တႅၼ်းတိူဝ်ႉၼႆႉၼႆႉ။ မိူဝ်းၼႃႇ။ ဢေႃႈ လွႆးလွႆးၶႃႈ။ ၼေႃႈ ထဝ်ႈဢႃႈ။ လိုၼ်းသုတ်း ႁဝ်းၶႃႈ ၸုမ်းသင်ႇၶႃႇ မိုဝ်းမႅတ်ႉတႃႇ ယွၼ်းသူးႁႂ်ႈသူ ၵူႈၸဝ်ႈၵူႈၵေႃႉ ဢၼ်လႆႈၸွႆႈၵမ်ႉထႅမ်မႃး ၵူႈၸိူဝ်ႉၸိူဝ်ႉ ႁႂ်ႈမီးပၢႆးယူႇလီ ၶိုၵ်ႉတွၼ်းလိူဝ်သေၵဝ်ႇ ဢႃႇယုယၢဝ်းယိုၼ်း ႁၢင်ႈလီၵိုၵ်းပိုၼ်း မီးသုၼ်ႇမီးလၢပ်ႈ ၼႃႈၵၢၼ်ၶိုၼ်ႈယႂ်ႇ ႁႂ်ႈၸဵဝ်းႁွတ်ႈထိုင် ၼိပ်ႉပၢၼ်ႇ တီႈၵတ်းယဵၼ် လွတ်ႈၽေးၶဵၼ်သေၵမ်းၶႃႈ။ သႃႇထု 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 မႂ်ႇသုင်ၶႃႈ။